မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ယႂ်ႇၶႃႈ မႃးႁူပ်ႉမႃးၺႃးၵၼ်ၼႆႉၼေႃႈ။ ၶမ်ႈၶိုၼ်းၼႆႉ ၶၢဝ်းယၢမ်း 10 မူင်း 44 ၼႃးထီးၶႃႈ။ ၶမ်ႈၶိုၼ်းၼႆႉ ဝၼ်းပုတ်ႉၼႆႉၼေႃႈ မိူဝ်ႈၼႆႉ ဝၼ်းထီႉ 20 ၼႆႉၼေႃႈ လိူၼ်ထူၼ်ႈ 5 2020 ၶႃႈ ပီတႆးၶႃႈ 2114 ၼႆႉ ၶမ်ႈၶိုၼ်းၼႆႉ မႃးႁူပ်ႉမႃးၺႃးၵၼ် တင်းၶၢဝ်ႇၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ၶမ်ႈၶိုၼ်းၼႆႉၵေႃႈ လၢႆးၵၢၼ်ပွၵ်ႉတႆးတိုၼ်ႇၼႆႉၼေႃႈ ၵေႃႈဢဝ်ၼႂ်းပီႈၼွင်ႉတႆးၶႃႈ မႃးထွမ်ႇၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ထႅင်ႈၶႃႈ။ မိူဝ်ႈၼႆႉ ႁဝ်းၶႃႈ တေမီး သၢမ်ႁူဝ်ၶေႃႈၶၢဝ်ႇ မႃး ဢၼ်ၼႆႉ ပီႈၼွင်ႉတႆးၶႃႈၼႆႉၼေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈၼႆႉၼေႃႈ ႁေႃၸဝ်ႈၾႃႉဝဵင်းပၢင်လွင်း ဢၼ်မီးမႃး 100 ပီၼႆႉၼေႃႈ လူမ်ႉၵူၼ်ႈပင်းၼႆႉၼေႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆႉၼေႃႈ ၵူၼ်းထဝ်ႈသွင်ၵေႃႉ ထုၵ်ႇၶႃႈႁႅမ်တၢႆၼႆႉၼေႃႈ တီႈၼႂ်းၸႄႈဝဵင်းၵျွၵ်ႉမႄးၼႆႉၼေႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉသၢမ်ၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ ၶူဝ်ႇဝိတ်ႉ 19 ႁိုဝ်ဝႃႈ ၶူဝ်ႇဝိတ်ႉ 2019 တိုၵ်ႉႁၢဝ်ႈႁႅင်းဝႆႉယူႇၼႂ်းၵမ်ႇၽႃႇလူင်ၼႆႉ ဢမ်ႇပႆႇႁၢႆၵႂႃႇတၢင်းလႂ်ၼႆႉၼေႃႈ။ ဢေႃႈၶႃႈ ၵေႃႈမႃးတူၺ်း ႁူဝ်ၶေႃႈၶၢဝ်ႇ ၶေႃႈထီႉၼိုင်ႈ ၶၢဝ်ႇဢွၼ်တၢင်းသုတ်းၼႆႉၼေႃႈ။ ႁေႃၸဝ်ႈၾႃႉဝဵင်းပၢင်လွင်း ဢၼ်မီးမႃး 100 ပီပၢႆ လူမ်ႉၵူၼ်ႈပင်းၼႆႉၼေႃႈ။ ဢၼ်ၼႆႉၵေႃႈ ဢိင်မႃးတီႈ ပၢႆၵမ်ပုင်းသႅင် တႅမ်ႈတၢင်ႇဝႆႉ တီႈတႆးလၢတ်ႈလႅဝ်းၼႆႉၼေႃႈ။ ႁေႃၵဝ်ႇၵႄႇ ဢၼ်မီးမႃး 100 ပီပၢႆ ဢၼ်ပဵၼ်ႁေႃၸဝ်ႈၾႃႉဝဵင်းပၢင်လွင်း မီးတီႈဝဵင်းပၢင်လွင်း ၸိုင်ႈတႆးပွတ်းၸၢၼ်းၼၼ်ႉၼႃႇ ယွၼ်ႉဝႃႈ ဢမ်ႇမီးလွင်ႈမႄးၵုမ်းလုမ်းလႃးသင်လႄႈ မိူဝ်ႈဝႃး ဝၼ်းထီႉ 19 လိူၼ်ထူၼ်ႈ 5 2020 လိူၼ် 6 လွင်ႈ 13 ၶမ်ႈ ပီတႆး 2114 ၼႆႉ ၶၢဝ်းယၢမ်းဝၢႆးဝၼ်း မွၵ်ႈ 1 မူင်း 50 မိၼိတ်ႉၼၼ်ႉၼႃႇ လႆႈလူမ်ႉၵူၼ်ႈပင်းၵႂႃႇႁင်းၵူၺ်းၼႆယဝ်ႉ။ ယွၼ်ႉဝႃႈ တီႈၼႂ်းဝၢင်းႁေႃၼၼ်ႉၼႃႇ ဢမ်ႇမီးၽႂ်လႂ်ယူႇသဝ်းလႄႈ ၵူၼ်းလူႉတၢႆမၢတ်ႇၸဵပ်းတႄႉ ဢမ်ႇမီးၼႆယဝ်ႉ။ ႁေႃၸဝ်ႈၾႃႉဝဵင်းပၢင်လွင်းၼႆႉ ယၢၼ်ၵႆၵၼ်တင်းသဵၼ်ႈတၢင်းၵႃး ယွၼ်ႉဝႃႈ ၼႂ်းဝၢင်းႁေႃၼၼ်ႉ ဢမ်ႇမီးၽႂ်လႂ်ယူႇသဝ်းလႄႈ ၵူၼ်းလူႉတၢႆမၢတ်ႇၸဵပ်းတႄႉ ဢမ်ႇမီးၼႆယဝ်ႉ။ ႁေႃၸဝ်ႈၾႃႉဝဵင်းပၢင်လွင်းၼႆႉ ယၢၼ်ၵႆၵၼ်တင်းသဵၼ်ႈတၢင်းၵႃးပၢင်လွင်း လွႆၶေႃ မွၵ်ႈ 500 မီႇတႃႇ ၸိူဝ်းၼႆႉသေ ပဵၼ်ႁေႃသွင်ၸၼ်ႉ တၢင်းၵႂၢင်ႈမီး 150 ထတ်းၼႆႉၼေႃႈ၊ တၢင်းသုင်မီး 108 ထတ်းၼႆယဝ်ႉ။ ႁေႃၸဝ်ႈၾႃႉဝဵင်းပၢင်လွင်းၼႆႉ မိူဝ်ႈပူၼ်ႉမႃးၼႂ်းလိူၼ်ထူၼ်ႈ 5 2016 ၼၼ်ႉၼႃႇ ၵေႃႈယွၼ်ႉၺႃးတၢမ်ႇၽေးလႅင်ႉသေ ၽၢႆႇလင်ႁေႃလႆႈလူႉၵႂႃႇၵမ်ႈၽွင်ႈယဝ်ႉသေ လိူဝ်ဝႆႉၵၢင်ၸၢၼ်း တီႈၶဝ်ႈႁေႃလႄႈ ႁွင်ႈဝႆႈၽြႃးၵူၺ်းယဝ်ႉသေ ထိုင်မႃးမိူဝ်ႈဝႃးၼႆႉ ဢမ်ႇမီးၾူၼ်လူမ်းသင်သေ လႆႈလူမ်ႉၵူၼ်ႈပင်းၵႂႃႇႁင်းၵူၺ်းၼႆယဝ်ႉ။ ႁေႃၸဝ်ႈၾႃႉဝဵင်းပၢင်လွင်း ဢၼ်ၸဝ်ႈၾႃႉပၢင်လွင်း ၸဝ်ႈၶုၼ်ၶမ်းၶျွၵ်ႉၼေႃႈ ဢွၼ်ၵေႃႇသၢင်ႈႁဵတ်းမႃးသေ မီးၶိူဝ်းၸဝ်ႈၾႃႉသွင်ပၢၼ် သိုပ်ႇပုတ်ႈၵၼ်ယူႇသဝ်းမႃးၼႆယဝ်ႉၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈႁေႃၸဝ်ႈၾႃႉဝဵင်းပၢင်လွင်းၼႆၼေႃႈ မီးဢႃႇယု 100 ပီပၢႆၼႆၼေႃႈ လႆႈလူမ်ႉၵူၼ်ႈပင်း လႆႈလုၵ်ႉၵွႆၵႂႃႇၼႆၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈလီမွင်ၸႂ်ၸွမ်းယူႇၼႆၼေႃႈ။ ၵေႃႈဝႃႈ ပဵၼ်ႁေႃၵဝ်ႇၵႄႇၼႆၼေႃႈ တႄႇမိူဝ်ႈပၢၼ်ၸဝ်ႈၾႃႉႁဝ်းၶႃႈၼႆၼေႃႈ မီးမႃး ဢႃႇယု 100 ပီပၢႆၼႆၼေႃႈ တေလႆႈဝႃႈ ႁိုင်မိူၼ်ၵၼ်ၶႃႈ ပီႈၼွင်ႉတႆးၽႅၼ်ႇလိၼ်ယႂ်ႇၶႃႈၼႆၼေႃႈ။ ၵေႃႈဝႃႈ မီးၵူၼ်းၵုမ်းလုမ်းလႃး ဢမ်ႇလႆႈလုမ်းလႃး ဢမ်ႇလႆႈမႄး ၵုမ်းလုမ်းလႃးသင်ၼႆၼေႃႈ ပွႆႇဝႆႉ ပဵၼ်ႁေႃၵဝ်ႇၵႄႇၵူၺ်းၼႆၼေႃႈ။ ၵွပ်ႈၼၼ်လႄႈ ဢမ်ႇမီးၵူၼ်းမႃး မႄးၵုမ်းလုမ်းလႃးလႄႈ လႆႈလူႉလႆႈၵွႆၵႂႃႇၼႆၼေႃႈ။ မိူဝ်းၼႃႈမႃးၵေႃႈ ဢမ်ႇမီးယဝ်ႉၼႆၼေႃႈ ႁေႃၸဝ်ႈၾႃႉဝဵင်းပၢင်လွင်းၼႆၼေႃႈ။ ဢၼ်ၼႆႉၵေႃႈ လႆႈႁၼ်ယဝ်ႉၵေႃႈ ပဵၼ်ဢၼ်ၸႂ်ဢမ်ႇလီၸွမ်းမိူၼ်ၵၼ်ႁႃႉ။ ၵေႃႈဝႃႈ သင်ဝႃႈ ႁေႃၸဝ်ႈၾႃႉ ဝဵင်းပၢင်လွင်းၼႆႉၼေႃႈ တိုၵ်ႉမီးယူႇၼႆၵေႃႈ သင်ဝႃႈဝၼ်းၼိုင်ႈမႃး ဝၢၼ်ႈမိူင်းႁဝ်းၶႃႈလီမႃးၼႆႉၼေႃႈ တေမီးၵူၼ်းမႃးလႄႇမႃးတူၺ်းၼႆႉၼေႃႈ။ မိူဝ်ႈပၢၼ်ၸဝ်ႈၾႃႉၼၼ်ႉ တိုၵ်ႉမီးႁၢင်ႈႁေႃ ၸဝ်ႈၾႃႉတိုၵ်ႉၵိုတ်းဝႆႉယူႇၼႆႉၼေႃႈ။ သင်ဝႃႈမၼ်းလႆႈၵွၼ်ႇလႆႈပင်းၵႂႃႇၼႆၵေႃႈ မိူဝ်းၼႃႈမႃး တေဢမ်ႇမီးယဝ်ႉၼႆႉၼေႃႈ။ ဢဝ်ၶႃႈ သိုပ်ႇသေၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆႉၼေႃႈ။ ၵူၼ်းထဝ်ႈသွင်ၵေႃႉ ထုၵ်ႇၶႃႈႁႅမ်တၢႆ ၼႂ်းသူၼ်ၼဵင်ႈလႄႈ ၽၢႆႇဢုပ်ႉပိူင်ႇမၢၼ်ႈ ယွၼ်းတၢင်းႁူမ်ႈမိုဝ်း တင်းတပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ႁႂ်ႈၶဝ်ႈႁူမ်ႈၵူတ်ႇထတ်း လွင်ႈပိူင်ပဵၼ် မႃးၸိူင်ႉႁိုဝ်ၼႆႉၼေႃႈ။ ၵူၼ်းထဝ်ႈသွင်ၵေႃႉ ဢၼ်မီးဢႃႇယု 60 ပၢႆ ၼွၼ်းပႂ်ႉသူၼ်ၼဵင်ႈၸွမ်းၵၼ်လႄႈ ထုၵ်ႇၺႃးၵူၼ်းႁၢႆႉ ဢမ်ႇႁူႉၵေႃႉ ဢမ်ႇႁူႉၸုမ်း ဢဝ်ၵႂႃႇႁႅမ်တၢႆပႅတ်ႈ တီႈၼႂ်းထဵင် ႁိမ်းဝၢၼ်ႈၾႃႉလိူမ်ႈၼႃႇ ဢိူင်ႇႁွင်ႈႁႅင်ႈ ၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇ။ ၵဵဝ်ႇလူၺ်ႈလွင်ႈပိူင်ပဵၼ်ၼႆႉသေ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 5 2020 လိူၼ် 6 လွင် 11 ၶမ်ႈ ပႃႈယဵၼ်း ဢႃႇယု 65 ပီ ပႃႈထူၺ်း ဢႃႇယု 63 ပီ သွင်ပီႈၼွင်ႉ ယူႇၼွၼ်းႁဵတ်းၵေႃႉၵၼ် တီႈထဵင်ၼႂ်းသူၼ်ၼဵင်ႈၼႆယဝ်ႉ။ ထိုင်မႃးဝၼ်းထီႉ 18 လိူၼ်ထူၼ်ႈ 5 2020 လိူၼ် 6 လွင် 12 ၶမ်ႈ ၸၢႆးၵႅဝ်ႇသူၺ်ႇ လုၵ်ႈလဵင်ႉၼႂ်းႁိူၼ်း ပႃႈယဵၼ်း ၵႂႃႇႁဵတ်းၵၢၼ်သေ ၵႂႃႇႁၼ်ၺႃးတူဝ်တၢႆပႃႈယဵၼ်း ပႃႈထူၺ်း တီႈၼႂ်းထဵင်လႄႈ မၼ်းၸၢႆးပွၵ်ႈမိူဝ်းလၢတ်ႈတီႈၽူႈယႂ်ႇၵူၼ်းလူင်ဝၢၼ်ႈ ဝႃႈၼႆ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 5 2020 ၼၼ်ႉ လုၵ်ႈၸၢႆးပႃႈယဵၼ်း ၸိုဝ်ႈၸၢႆးဢွင်ႇၵျေႃႇဢူး ဢႃႇယု 28 ပီ ယူႇဝႆႉတီႈႁိူၼ်းဝၢၼ်ႈၸွႆးၵုင်း ၸႄႈဝဵင်းၵျွၵ်ႉမႄး။ လုၵ်ႈလဵင်ႉပႃႈယဵၼ်း ၸိုဝ်ႈၸၢႆးၵႅဝ်ႇသူၺ်ႇ ဢႃႇယု 25 ပီ ၼၢင်းလႃႉမေႃႇ ဢႃႇယု 20 ပီ ၵေႃႈယူႇၼွၼ်းတီႈႁိူၼ်းဝၢၼ်ႈၾႃႉလိူမ်ႈလႄႈ ဢမ်ႇလႆႈၼွၼ်းတီႈထဵင် ၼႂ်းသူၼ်ၼဵင်ႈၸွမ်းပႃႈယဵၼ်းလႄႈ ပႃႈထူၺ်း ဝႃႈၼႆ။ ယူႇတီႈၽၢႆႇဢုပ်ႉပိူင်ႇမၢၼ်ႈ ဝဵင်းၵျွၵ်ႉမႄး ၵပ်းသိုပ်ႇယွၼ်းတၢင်းႁူမ်ႈမိုဝ်း တီႈၽူႈမီးပုၼ်ႈၽွၼ်း လုမ်းၵပ်းသၢၼ် ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ဝဵင်းၵျွၵ်ႉမႄးသေ ႁႂ်ႈလႆႈႁူမ်ႈမိုဝ်းၵၼ် ၶဝ်ႈၵူတ်ႇထတ်းဢွင်ႈတီႈပိူင်ပဵၼ် ၵၢၼ်ၶႃႈၵၼ်တၢႆလႄႈ ႁူမ်ႈၵၼ်ၵူတ်ႇထတ်း ဢဝ်ဢမူႉၶလီးၸိူဝ်းၼႆႉ ဝႃႈၼႆ။ ယူႇတီႈၽူႈမီးပုၼ်ႈၽွၼ်း လုမ်းၵပ်းသၢၼ် ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS တီႈဝဵင်းၵျွၵ်ႉမႄးၵေႃႈ လႆႈၵႂႃႇႁူမ်ႈၵူတ်ႇထတ်း ၸွမ်းၼင်ႇၽၢႆႇဢုပ်ႉပိူင်ႇမၢၼ်ႈ ယွၼ်းတၢင်းႁူမ်ႈမိုဝ်းမႃးၼၼ်ႉယူႇယဝ်ႉ။ တူဝ်တၢႆပႃႈယဵၼ်းလႄႈ ပႃႈထူၺ်းၼၼ်ႉ ၸုမ်းပလိၵ်ႈ လႆႈဢဝ်ၵႂႃႇဝႆႉတီႈႁူင်းယႃလူင် ပွင်ၸိုင်ႈဝဵင်းၵျွၵ်ႉမႄးသေ မေႃယႃၶဝ် လႆႈၵူတ်ႇထတ်းတူၺ်း ၵၢၼ်တၢႆၶဝ်သွင်ၵေႃႉယူႇၼႆယဝ်ႉ။ ၸွမ်းၼင်ႇလႆႈႁူႉၸွမ်း ႁူဝ်ယွႆႈမၼ်းၵမ်ႈၽွင်ႈတႄႉ ၵၢၼ်တၢႆၶဝ်သွင်ၵေႃႉၼႆႉ တၢႆယွၼ်ႉ ၵိမ်းၾႆးလႄႈ သၼ်ၽႃႉ။ တူဝ်ၵူၼ်းႁၢႆႉပဵၼ်ၽႂ်လႂ်ၼႆၼၼ်ႉ ဢမ်ႇလႆႈႁူႉလႄႈ မိူဝ်ႈၼႆႉ ဝၼ်းထီႉ 20 လိူၼ်ထူၼ်ႈ 5 2020 ၽၢႆႇဢုပ်ႉပိူင်ႇမၢၼ်ႈလႄႈ ၽူႈမီးပုၼ်ႈၽွၼ်း လုမ်းၵပ်းသၢၼ် ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ဝဵင်းၵျွၵ်ႉမႄး တေႁူမ်ႈၵၼ်ၵူတ်ႇထတ်းတူၺ်း လွင်ႈတၢင်းပိူင်ပဵၼ် တီႈၸၢႆးၵျေႃႇဢူး ၸၢႆးၵျေႃႇသူၺ်ႇ ၼၢင်းလႃႉမေႇ ၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈၽေးၶဵၼ်လူင်ၼႆႉ ၼႂ်းမိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ။ ပေႃႈမႄႈပီႈၼွင်ႉၸၢဝ်းၶိူဝ်း တီႈယူႇၼႂ်းမိူင်းသၼ်လွႆၸိုင်ႈတႆးၶႃႈ ဢမ်ႇမီးလွင်ႈႁူမ်ႇလူမ်ႈလႄႈ ဢမ်ႇမီးလွင်ႈလွတ်ႈၽေးၼႆႉၼေႃႈ။ ဢၼ်ၼႆႉၵေႃႈ ၼွၼ်းယူႇၼႂ်းသူၼ်ၼႂ်းၼႃး ၼႂ်းသူၼ်ၼဵင်ႈၼႆႉၼေႃႈ ၵေႃႈမီးၵူၼ်းႁၢႆႉ မႃးၶႃႈႁႅမ်တၢႆၼႆႉၼေႃႈ။ ဢမ်ႇႁူႉဝႃႈပဵၼ်ၸုမ်းလႂ် ဢမ်ႇႁူႉဝႃႈပဵၼ်ၽူႈလႂ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လီမွင်ၸႂ်ၸွမ်း တႄႉတႄႉဝႃႈဝႃႈၼႆႉၼေႃႈ။ ၵေႃႈပဵၼ်ၵူၼ်းထဝ်ႈယိင်းတင်းသွင်ၵေႃႉၼႆႉၼေႃႈ ဢႃႇယု 63 ပီလႄႈ ဢႃႇယု 65 ပီၼႆႉၼေႃႈ ၵေႃႈလႆႈလူႉတၢႆၵႂႃႇတီႈၼႂ်းသူၼ်ၼဵင်ႈၼႆႉၼေႃႈ။ ၵေႃႈၽၢႆႇသိုၵ်းမၢၼ်ႈၶဝ်ၼႆႉၼေႃႈ ၵေႃႈလႆႈယွၼ်းတၢင်းႁူမ်ႈမိုဝ်းၼႆႉ တင်းလုမ်းၵပ်းသၢၼ် ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉၼေႃႈ တပ်ႉသိုၵ်းၸိုင်ႈတႆး RCSS ဝဵင်းၵျွၵ်ႉမႄးၼႆႉၼေႃႈ ႁႂ်ႈလႆႈၶဝ်ႈႁူမ်ႈ ၵူတ်ႇထတ်းတူၺ်းၼႆႉၼေႃႈ ဝႃႈ ၵူၼ်းႁၢႆႉပဵၼ်ၽႂ် ပဵၼ်ၽူႈလႂ်ၼႆႉၼေႃႈ။ ထၢၼ်ႈတေႃႇထိုင်ပွင်ယၢမ်းမိူဝ်ႈလဵဝ်ၼႆႉၵေႃႈ ဢမ်ႇပႆႇႁူႉဝႃႈ ၵူၼ်းႁၢႆႉပဵၼ်ၽႂ်လႄႈ ဢမ်ႇပႆႇတီႉၺွပ်းလႆႈ ၵူၼ်းဢၼ်မႃးႁဵတ်းႁၢႆႉ ၵူၼ်းထဝ်ႈတင်းသွင်ၵေႃႉၼႆႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မွင်ၸႂ်ၸွမ်းတႄႉၼႆႉ တေႁဵတ်းႁႂ်ႈ ပေႃႈမႄႈပီႈၼွင်ႉၼႆႉၼေႃႈ ၵူၼ်းမိူင်း ၼႂ်းမိူင်းသၼ်လွႆၸိုင်ႈတႆးၶႃႈ လႆႈလူႉလႆႈႁၢႆ လႆႈတၢႆၵႂႃႇထႅင်ႈသွင်ၵေႃႉ တီႈၸႄႈဝဵင်းၵျွၵ်ႉမႄးၼႆႉၼေႃႈ။ ဢေႃႈၶႃႈ။ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသၢမ် ၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ ၶူဝ်ႊဝိတ်ႉ 2019 ဢၼ်ႁၢဝ်ႈႁႅင်းဝႆႉယူႇ တီႈမိူင်းဢမေႇရိၵၢၼ်ႇ လႄႈ လၢႆလၢႆၸိုင်ႈမိူင်း ၼႆႉၼေႃႈ မိူင်းၼွၵ်ႈမိူင်း ၼႆႉၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၼႆႉၵေႃႈ မီးၵူၼ်းတိတ်းၸပ်း ၶူဝ်ႊဝိတ်ႉ 2019 ၽိူမ်ႉမႃးထႅင်ႈပဵၼ် 5,003,170 ၵေႃႉယဝ်ႉ ၼႆႉၼေႃႈ။ မီးၵူၼ်းလႆႈလူႉႁၢႆတၢႆၵႂႃႇ 325,218 ၵေႃႉၶႃႈ။ မိူင်းထီႉၼိုင်ႈၼႆႉ တိုၵ်ႉပဵၼ်ဝႆႉ မိူင်းဢမေႇရိၵၢၼ်ႇ ၼႆႉၼေႃႈ မီးၵူၼ်းတိတ်း ၶူဝ်ႊဝိတ်ႉ 2019 ယူႇတီႈ 1,570,908 ၵေႃႉ၊ မီးၵူၼ်းလႆႈလူႉတၢႆၵႂႃႇယဝ်ႉ 93,537 ၵေႃႉၶႃႈ။ မိူင်းထီႉသွင် ပဵၼ်ဝႆႉ မိူင်းရတ်ႉသျႃး ၼႆႉၼေႃႈ မီးၵူၼ်းတိတ်းၸပ်း ၶူဝ်ႊဝိတ်ႉ 2019 ယူႇတီႈ 308,705 ၵေႃႉၶႃႈ။ မီးၵူၼ်းလႆႈလူႉတၢႆၵႂႃႇ 2,972 ၵေႃႉ ၼႆႉၼေႃႈ။ မိူင်းထီႉသၢမ်ၼႆႉၵေႃႈ တိုၵ်ႉပဵၼ်ဝႆႉ မိူင်းသပဵၼ်ႇ ၼႆႉၼေႃႈ မီးၵူၼ်းတိတ်းၸပ်း ၶူဝ်ႊဝိတ်ႉ 2019 ယူႇတီႈ 278,803 ၵေႃႉၶႃႈ။ မီးၵူၼ်းလႆႈလူႉႁၢႆတၢႆၵႂႃႇ 27,778 ၵေႃႉ ၼႆႉၼေႃႈ။ ထီႉသီႇၵေႃႈ ပဵၼ်ဝႆႉ မိူင်းပရႃႇသိလ်း ၼႆႉၼေႃႈ မီးၵူၼ်းတိတ်းၸပ်း ၶူဝ်ႊဝိတ်ႉ 2019 ယူႇတီႈ 271,885 ၵေႃႉၶႃႈ။ မီးၵူၼ်းလႆႈလူႉတၢႆၵႂႃႇယဝ်ႉ 17,983 ၵေႃႉ။ ထီႉႁႃႈ ပဵၼ်ဝႆႉ မိူင်းယူႇၶေႇ ၼႆႉၼေႃႈ မီးၵူၼ်းတိတ်းၸပ်း ၶူဝ်ႊဝိတ်ႉ 2019 ယူႇတီႈ 248,816 ၵေႃႉ၊ မီးၵူၼ်းလႆႈလူႉတၢႆၵႂႃႇယဝ်ႉ 35,341 ၵေႃႉၶႃႈ။ ထီႉႁူၵ်း ပဵၼ်ဝႆႉ မိူင်းဢီႇတလီႇ ၼႆႉၼေႃႈ မီးၵူၼ်းတိတ်းၸပ်း ၶူဝ်ႊဝိတ်ႉ 2019 ယူႇတီႈ 226,699 ၵေႃႉ၊ မီးၵူၼ်းလႆႈလူႉတၢႆၵႂႃႇယဝ်ႉ 32,169 ၵေႃႉၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၼႆႉၼေႃႈ ၶဝ်ႈမႃးတူၺ်းၼႆႉၼေႃႈ မိူင်းတီႈဢၼ်မီးၵူၼ်းတိတ်းၸပ်း ၶူဝ်ႊဝိတ်ႉ 2019 တိုၵ်ႉႁၢဝ်ႈႁႅင်းယူႇယၢမ်းလဵဝ်ၼႆႉၵေႃႈ ပဵၼ်ဝႆႉ မိူင်းဢမေႇရိၵၢၼ်ႇ ၼႆႉၼေႃႈ မီးၵူၼ်းတိတ်းၸပ်း ၶူဝ်ႊဝိတ်ႉ 2019 ယူႇတီႈ 1,500,000 ၼႆႉၼေႃႈ။ မီးၵူၼ်းလႆႈလူႉႁၢႆတၢႆၵႂႃႇ 90,000 ပၢႆယဝ်ႉ ၼႆႉၼေႃႈ။ ယဝ်ႉၵေႃႈ မိူင်းရတ်ႉသျႃးၼႆႉ မီးၵူၼ်းတိတ်းၸပ်း ၶူဝ်ႊဝိတ်ႉ 2019 ပဵၼ်ထီႉသွင် ၼႆႉၼေႃႈ ၵေႃႈ 300,000 ပၢႆၶႃႈ။ မီးၵူၼ်းလူႉတၢႆတႄႉၵေႃႈ 2,000 ပၢႆၵူၺ်းၼေႃႈ လႆႈဝႃႈဢေႇယူႇ ၼႆႉၼေႃႈ။ ၵူၺ်းၵႃႈ ၵူၼ်းတိတ်းၸပ်းမၼ်း မီးယူႇ 300,000 ပၢႆ ၼႆႉၼေႃႈ။ ထီႉသၢမ် မိူင်းသပဵၼ်ႇ ၼႆႉၼေႃႈ မီးၵူၼ်းတိတ်းၸပ်း ၶူဝ်ႊဝိတ်ႉ 2019 ယူႇတီႈ 270,000 ၼႆႉၼေႃႈ ဢမ်ႇထိုင် 300,000 ၶႃႈ။ ၵူၺ်းၵႃႈ မီးၵူၼ်းလႆႈလူႉတၢႆယူႇတီႈ 27,000 ပၢႆ ၼႆႉၼေႃႈ ၸမ် 30,000 ၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ မႃးတူၺ်းထႅင်ႈ မိူင်းပရႃႇသိလ်းၼႆႉၵေႃႈ မီးယူႇ 270,000 မိူၼ်ၵၼ် ၼႆႉၼေႃႈ။ ၵေႃႈမီးၵူၼ်းတၢႆယူႇ 17,000 ၼႆႉၼေႃႈ ဢမ်ႇထိုင် 20,000 ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈႁၼ်ဝႃႈ မိူင်းတိုၵ်ႉၵၼ်ႁၢဝ်ႈႁႅင်းဝႆႉယူႇယၢမ်းလဵဝ် ၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ ၶူဝ်ႊဝိတ်ႉ 2019 ၼႆႉ ၼႆႉၼေႃႈ။ ဝႃႈပဵၼ် တေပဵၼ် မိူင်းဢမေႇရိၵၢၼ်ႇ မိူင်းရတ်ႉသျႃး မိူင်းသပဵၼ်ႇ ၼႆႉၼေႃႈ လႄႈၵေႃႈ မိူင်းပရႃႇသိလ်း ၼႆႉၼေႃႈ မိူင်းဢီႇတလီႇ လႄႈ မိူင်းယူႇၶေႇၵေႃႈ ဢမ်ႇၽိူမ်ႉမႃးၵႃႈႁိုဝ် ၼႆႉၼေႃႈ ၵေႃႈတိုၵ်ႉမိူၼ်ၵဝ်ႇ မိူၼ်လိူမ်ၵူၺ်း ၼႆႉၼေႃႈ။ ဢေႃႈၶႃႈ သိုပ်ႇသေၼႆႉ ႁဝ်းၶႃႈမႃးတူၺ်းထႅင်ႈ မိူင်းႁူမ်ႈတုမ် မိူင်းမၢၼ်ႈ လႄႈ မိူင်းသၼ်လွႆၸိုင်ႈတႆးႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၼႆႉၼေႃႈ မီးၵူၼ်းတိတ်းၸပ်း ၶူဝ်ႊဝိတ်ႉ 2019 ယူႇတီႈ 193 ၵေႃႉ၊ ႁၢႆလီၶိုၼ်းယဝ်ႉ 104 ၵေႃႉ ၼႆႉၼေႃႈ။ မီးၵူၼ်းလႆႈလူႉတၢႆၵႂႃႇ ႁူၵ်းၵေႃႉ ၵေႃႈမိူၼ်ၵဝ်ႇၵူၺ်း ၼႆႉၼေႃႈ။ ၵူၼ်းတၢႆတႄႉၵေႃႈ ဢမ်ႇၽိူမ်ႉမႃး ၼႆႉၼေႃႈ။ ဢၼ်ၽိူမ်ႉမႃးတႄႉၵေႃႈ ၵူၼ်းၸပ်း ၶူဝ်ႊဝိတ်ႉ 2019 ၵေႃႈ ၼမ်မႃးယူႇ ၼႆႉၼေႃႈ။ ၵူၺ်းၵႃႈၵေႃႈ ဢမ်ႇလႆႈဝႃႈ ၼမ်တႄႉၼမ်ဝႃႈ ၼႆႉၼေႃႈ။ ၼိုင်ႈဝၼ်းၼိုင်ႈၵေႃႉ မၢင်ဝၼ်းၵေႃႈ သွင်ၵေႃႉ ၼႆႉၼေႃႈ။ မၢင်ဝၼ်းၵေႃႈ တေဢမ်ႇမီးၵေႃႈ ၸၢင်ႈပဵၼ်လႆႈ ၼႆႉၼေႃႈ။ ဢေႃႈၶႃႈ ၵေႃႈမႃးတူၺ်းၼႂ်းမိူင်းၸိုင်ႈထႆး ၼႆႉၼေႃႈ မီးၵူၼ်းတိတ်းၸပ်း ၶူဝ်ႊဝိတ်ႉ 2019 ယူႇတီႈ 3,034 ၵေႃႉ၊ ႁၢႆလီၶိုၼ်းယဝ်ႉ 2,888 ၵေႃႉ ၼႆႉၼေႃႈ။ မီးၵူၼ်းလူႉတၢႆၵႂႃႇ 56 ၵေႃႉ မိူၼ်ၵဝ်ႇၵူၺ်း ၼႆႉၼေႃႈ ဢမ်ႇၽိူမ်ႉမႃး ၼႆႉၼေႃႈ။ ၵူၼ်းတၢႆ ၼႆႉၼေႃႈ ၵေႃႈတၢႆယူႇ 56 ၼႆႉၼေႃႈ။ မိူင်းႁူမ်ႈတုမ်မိူင်းမၢၼ်ႈၵေႃႈ တၢႆယူႇ ႁူၵ်းၵေႃႉ ၼႆႉၼေႃႈ။ ဝၼ်းမိူဝ်ႈၼႆႉ ၵူၼ်းတိတ်းၸပ်း ၶူဝ်ႊဝိတ်ႉ 2019 ၼႆႉၵေႃႈ ၽိူမ်ႉမႃးထႅင်ႈၼိုင်ႈၵေႃႉၵူၺ်း ၼႆႉၼေႃႈ မိူင်းၸိုင်ႈထႆး ၼႆႉၼေႃႈ။ ၵေႃႈဝႃႈ ဢမ်ႇၼမ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးၶႃႈမႃးတူၺ်း မိူင်းႁူမ်ႈတုမ်မိူင်းမၢၼ်ႈ ဢေႃႈၶႃႈ ဝၼ်းမိူဝ်ႈၼႆႉတႄႉ မိူင်းၸိုင်ႈထႆးၼေႃႈလႄႈ မိူင်းႁူမ်ႈတုမ်မိူင်းမၢၼ်ႈလႄႈ မိူင်းသၼ်လွႆၸိုင်ႈတႆးၶဝ်တႄႉၵေႃႈ ဢမ်ႇႁၢဝ်ႈႁႅင်းၵႃႈႁိုဝ်ၼႆၼေႃႈ။ တေလႆႈဝႃႈ ၵူၼ်းတိတ်းၸပ်းၶူဝ်ႊဝိတ်ႉ 2019 ၵေႃႈ လူတ်းယွမ်းလူင်းမႃးၼမ်တႄႉၼႆၼေႃႈ မိူင်းၸိုင်ႈထႆးၼႆၼေႃႈ။ မိူင်းႁူမ်ႈတုမ်မိူင်းမၢၼ်ႈၵေႃႈ ဢမ်ႇၼမ်ၵႃႈႁိုဝ်ၼႆၼေႃႈ ၵေႃႈမီးယူႇၽွင်ႈၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တႄႉၵေႃႈ မၼ်းဢမ်ႇပႆႇႁၢႆၼႆၼေႃႈ 100% ၼႆၼေႃႈ။ ႁဝ်းၶႃႈၵေႃႈ ယႃႇဝႆႉမဝ်မၢင်ၼႆၼေႃႈ ယူႇယၢင်ႇမီးသတိ ဝီႇရိယၵၼ်ယူႇၼႆၼေႃႈ။ သင်ဝႃႈမိူဝ်ႈလႂ် ၶူဝ်ႊဝိတ်ႉ 2019 ႁၢႆၵႂႃႇၼႂ်းမိူင်းႁူမ်ႈတုမ်မိူင်းမၢၼ်ႈလႄႈ ၼႂ်းမိူင်းၸိုင်ႈထႆးၼႆႉ ႁဝ်းၶႃႈၵေႃႈ ၸင်ႇၵွႆႈယုမ်ႇၸႂ်လႆႈၼႆၼေႃႈ။ ဢေႃႈၶႃႈ လႄႈ ၶမ်ႈၶိုၼ်းၼႆႉၵေႃႈ လၢႆးၵၢၼ်ပွၵ်ႉတႆးတိုၼ်ႇၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆၼေႃႈ။ မႂ်ႇသုင်ၶႃႈ။